မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသႂ်ၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ် တီႈႁူင်းပွႆႇသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ ငဝ်းငုၼ်းလွႆတႆးလႅင်း ၸတ်းႁဵတ်းပၢင်ပွႆးၶူပ်းထူပ်း ဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ 57 ပီ၊ ငဝ်းငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD ပိုတ်ႇလုမ်းမိူင်းၸီး ၸႄႈဝဵင်းသီႇပေႃႉ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး လွင်ႈၼွင်ၼၢင်းယီႈသႅင်ၵေႃႇလႄႈ ၵွင်းမူးၼၢင်းယီႈသႅင်ၵေႃႇ ဢိၵ်ႇၶၢဝ်ႇဢၼ်လီသူၼ်ၸႂ် တင်းၼမ်တင်းလၢႆၶႃႈဢေႃႈ။ ၵႅမ်ႁူဝ်ပဝ်ႈမၢႆ 1 ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းၸၢႆးယီႈ လၢတ်ႈဝႃႈ ပေႃးဝႃႈၵူၼ်းမိူင်းလႄႈၵူၼ်းသိုၵ်း ဢမ်ႇပွင်ႇၸႂ်တီႈပွင်ႇၵၢၼ်လုၵ်ႉၽိုၼ်ႉၼႆတႄႉ ၵၢၼ်လုၵ်ႉၽိုၼ်ႉၼႆႉ တေယိုတ်ႈယၢဝ်းၵႂႃႇထႅင်ႈ ဝႃႈၼႆၶႃႈဢေႃႈ။ လိူၼ်မေႇ ဝၼ်းထီႉ 21 ပဵၼ်ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းၸိုင်ႈတႆး ၶွပ်ႈၶူပ်ႇ 57 ပီ။ ငဝ်းငုၼ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လွႆတႆးလႅင်း ၸတ်းႁဵတ်းပၢင်ပွႆးၶူပ်းထူပ်း ၵိုၼ်းၶွၼ်ႈယႂ်ႇလူင် ၵူၼ်းသိုၵ်းဢိၵ်ႇၵူၼ်းမိူင်း ၼႂ်းၸိုင်ႈတႆး လၢႆလၢႆၸႄႈဝဵင်း ၶဝ်ႈႁူမ်ႈ 3500 ပၢႆ။ တီႈပၢင်ပွႆးလုၵ်ႉၽိုၼ်ႉၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸုမ်းၸိူဝ်ႉၸၢတ်ႈဝႃႉ WNO ငဝ်းငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ပႃႇတီႇႁူဝ်သိူဝ် SNLD ပႃႇတီႇတီႇမူဝ်ႇၶရႅတ်ႉတိၵ်ႉ ၸၢဝ်းၶိူဝ်းတႆး ပႃႇတီႇသိူဝ်ၽိူၵ်ႇ SNDP ၶဝ်ၵေႃႈၶဝ်ႈႁူမ်ႈ။ သုၼ်ႇႁင်းႁဝ်းၼၼ်ႉ တႃႇတေတင်ႈမိူင်းႁဝ်းၼၼ်ႉ ႁဝ်းဢမ်ႇလႆႈသင်။ ၵွပ်ႈပိူဝ်ႈႁဝ်းဢမ်ႇလႆႈသင်ၼၼ်ႉလႄႈ လၢႆးလုၵ်ႉၽိုၼ်ႉႁဝ်းၼႆႉ မၼ်းဢမ်ႇယဝ်ႉ။ ၸွမ်ႁၢၼ်ၸၢႆးယီႈ ၵႅမ်ႁူဝ်ပဝ်ႈမၢႆ 1 RCSS/SSA လၢတ်ႈဝႃႈ ၶေႃႈယိူင်းဢၢၼ်းလူင် တႃႇတေၵေႃႇတင်ႈမိူင်းၶိုၼ်းၼၼ်ႉ ဢမ်ႇပႆႇလႆႈလႄႈ ၵၢၼ်လုၵ်ႉၽိုၼ်ႉၵေႃႈ ဢမ်ႇပႆႇယဝ်ႉတူဝ်ႈ။ ၵၢၼ်လုၵ်ႉၽိုၼ်ႉၼႆႉ ႁိုင်မႃး 57 ပီယဝ်ႉၵေႃႈ ယွၼ်ႉၵူၼ်းမိူင်းလႄႈၵူၼ်းသိုၵ်း ဢမ်ႇပွင်ႇၸႂ်တီႈပွင်ႇၵၢၼ်လုၵ်ႉၽိုၼ်ႉၼၼ်ႉၵေႃႈ ႁဵတ်းႁႂ်ႈၵၢၼ်လုၵ်ႉၽိုၼ်ႉ ဢမ်ႇယဝ်ႉတူဝ်ႈလႆႈ။ ၵူၼ်းမိူင်းသမ်ႉပွင်ႇၸႂ်ဝႃႈ ယိပ်းၵွင်ႈသေလုၵ်ႉၽိုၼ်ႉယူႇၼႆႉ ပဵၼ်ၵၢၼ်ၵူၼ်းသိုၵ်းၵူၺ်း ဢမ်ႇၸႂ်ႈၵၢၼ်ၵူၼ်းမိူင်း။ ၵူၼ်းသိုၵ်းၵေႃႈ လုၵ်ႉၼႂ်းၵူၼ်းမိူင်းသေမႃးၵူၺ်း။ ယွၼ်ႉဢမ်ႇပွင်ႇၸႂ်လႄႈ ပေႃးမီးၵွင်ႈၵၢင်ႇ ပေႃးမီးၵွင်ႈမီးငႃးမႃးၵေႃႈ ၶႂ်ႈတဵၵ်းတဵင်ပႄႉၵိၼ်ၵူၼ်းမိူင်း။ ယွၼ်ႉၼၼ် ၵၢၼ်လုၵ်ႉၽိုၼ်ႉၵေႃႈႁိုင်မႃး။ ၵူၼ်းမိူင်းတင်းၵူၼ်းသိုၵ်း လူဝ်ႇလႆႈပွင်ႇၸႂ်ဝႃႈ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼၼ်ႉ ပဵၼ်ၵၢၼ်ၸိူဝ်ႉၸၢတ်ႈ ပဵၼ်ၵၢၼ်ၸိူဝ်ႉၶိူဝ်း။ ၵၢၼ်လၢႆးလုၵ်ႉၽိုၼ်ႉၼႆႉ ပဵၼ်ၵၢၼ်တၢင်းၸိူဝ်ႉၸၢတ်ႈ။ မၼ်းၸႂ်ႈဝႃႈ ဢၼ်ဢဝ်ၵွင်ႈႁေ ၼုင်ႈၶူဝ်းသိုၵ်းႁေ ယိုဝ်းယူႇၼၼ်ႉၵူၺ်းဢႃႈ ပဵၼ်လၢႆးလုၵ်ႉၽိုၼ်ႉၼႆႉ ပေႃးၸႂ်ႈယႂ်ႇၼၼ်ႉၵူၺ်းၼႆ ထိုင်လီလႆႈဢႃႈ။ တီႈပၢင်ပွႆးၼၼ်ႉ ၵူၼ်းသိုၵ်းၸိူဝ်းပဵၼ်တုၵ်ႉၶိတႃႉၵႂႃႇ ၸဵမ်ပၢၼ်ၸဝ်ႈၼွႆႉ ၸဝ်ႈၵွၼ်းၸိူင်း ၶုၼ်သႃႇၸိူဝ်းၼၼ်ႉၵေႃႈ မႃးၶဝ်ႈႁူမ်ႈႁိမ်းၸမ် 200 ၼင်ႇၵဝ်ႇ။ ဝၼ်းလုၵ်ႉၽိုၼ်ႉ ၶွပ်ႈၶူပ်ႇ 57 ပီတဵမ်ၼၼ်ႉ ၾၢႆႇၼိုင်ႈၵေႃႈ ပဵၼ်ဝၼ်းဢၼ်တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SSNA မႃးႁူမ်ႈတင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တဵမ် 10 ပီၼႆလႄႈ ၸင်ႇလႆႈၸတ်းႁဵတ်းႁူမ်ႈၵၼ်။ မိူဝ်ႈပီ 2005 ဝၢႆးသေၸဝ်ႈသိုၵ်းလူင်ၵၢၼ်းယွတ်ႈ လူႉသဵင်ႈသုတ်းမုၼ်ယဝ်ႉ တပ်ႉသိုၵ်းလူင်ပွင်ၸိုင်ႈ မိပ်ႇငႅၼ်းတပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး ဢၼ်ပၵ်းတီႈဢိူင်ႇၶၢႆးသိမ်ႇ ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ ႁႂ်ႈဝၢင်းၶိူင်ႈ။ ယွၼ်ႉဢမ်ႇႁပ်ႉလႆႈလႄႈ ၸွမ်ႁၢၼ်ၸၢႆးယီႈ ဢွၼ်ႁူဝ်တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆးသေ မႃးႁူမ်ႈတင်းၶွင်ႇသီႇဢဝ်ၶိုၼ်းၸိုင်ႈတႆး။ မိူဝ်ႈပီ 1952 တွၼ်ႈတႃႇတေတိုၵ်းၶႄႇၽိူၵ်ႇၼႆသေ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ ထႅမ်ႁႅင်းသိုၵ်းၶိုၼ်ႈမႃးၸိုင်ႈတႆး ဢမ်ႇၽၢတ်ႇဢမ်ႇဝႆႉ။ သိုၵ်းမၢၼ်ႈၼႆႉ ဢမ်ႇတိုၵ်းတေႃးၶႄႇၽိူၵ်ႇသေဢမ်ႇၵႃး တဵၵ်းတဵင်ပႄႉၵိၼ်ၵူၼ်းမိူင်းတႆး။ တွၼ်ႈတႃႇတေတိုၵ်းဢဝ်ၶိုၼ်းသုင်ႇလႆႈလွတ်ႈလႅဝ်းၼႆသေ မိူဝ်ႈပီ 1958 လိူၼ်မေႇ ဝၼ်းထီႉ 21 ၼၼ်ႉ ၸဝ်ႈၼွႆႉသေႃးယၼ်ႇတႃႉ ဢွၼ်ႁူဝ်ၵူၼ်းၼုမ်ႇ 31 ၵေႃႉ ယိပ်းၵွင်ႈၵၢင်ႇၶဝ်ႈထိူၼ်ႇ ၵိၼ်ၼမ်ႉသၢတ်ႇသႃႇ တီႈႁိမ်းၼမ်ႉၵျွတ်ႈ ၸႄႈဝဵင်းမိူင်းတူၼ် ၸိုင်ႈတႆးပွတ်းၸၢၼ်းသေ ပိုတ်ႇၼႃႈသိုၵ်းလုၵ်ႉၽိုၼ်ႉမႃး။ မိူဝ်ႈဝၼ်းထီႉ 24 လိူၼ်မေႇ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ပႃႇတီႇႁူဝ်သိူဝ် SNLD ပိုတ်ႇလုမ်းတီႈမိူင်းၸီး ၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ။ ႁူဝ်ပဝ်ႈလူင် ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ၶုၼ်ထုၼ်းဢူး ၵႅမ်ၽူႈၼမ်း ၼၢႆးၸၢႆးယုၼ်ႉလိၼ်ႇ ႁွင်ႉၸၢႆးၼုတ်ႉ ၽူႈၶဝ်ႈပႃႇတီႇ ဢိၵ်ႇပေႃႈမႄႈၵူၼ်းမိူင်း ၶိုၼ်ႈႁွတ်ႈ 1000 ပၢႆ။ ၵႅမ်ၽူႈၼမ်း ၼၢႆးၸၢႆးၼုတ်ႉ သပ်းလႅင်းၼႄ မူႇပိူင်ပႃႇတီႇ မိူၼ်ၼင်ႇ တေၶတ်းၸႂ်ၵေႃႇတင်ႈ မိူင်းတီႇမူဝ်ႇၶရေႇသီႇ လူၺ်ႈလွၵ်းပိူင်တီႇမူဝ်ႇၶရေႇသီႇ၊ တေႁဵတ်းႁႂ်ႈၸၢဝ်းၶိူဝ်း ဢွမ်ႇလွမ်ႈၽွမ်ႉႁူမ်ႈၵၼ်၊ တေၶတ်းၸႂ်ၵေႃႇသၢင်ႈ လွင်ႈငမ်းယဵၼ်ၼႂ်းမိူင်း လူၺ်ႈလၢႆးၵတ်းယဵၼ် ၸဵမ်ၸိူဝ်းၼႆႉ။ ၸၢႆးသၢမ်ၽူၼ်သႅၼ် လၢတ်ႈၼႄဝႃႈ တီႈပၢင်ပိုတ်ႇလုမ်းၼၼ်ႉ ၽွင်းတႅၼ်းသၽႃးၸိူဝ်ႉၶိူဝ်း ၸၢႆးတၼ်ႉသိၼ်ႇ လၢတ်ႈၼႄလွင်ႈသၽႃး။ မၼ်းၸၢႆးလၢတ်ႈဝႃႈ ၼႂ်းသၽႃးၼႆႉ ဢမ်ႇပႆႇမီးတီႇမူဝ်ႇၶရေႇသီႇ ဢၼ်တႄႉမၼ်း။ ပေႃးဢမ်ႇမႄးလႆႈ ပိူင်ငဝ်ႈပိုင်းမိူင်းတႄႉ တေဢမ်ႇငၢႆႈ ယွၼ်ႉၼႂ်းသၽႃးၼႆႉ သိုၵ်းပႃးဝႆႉ 25%။ ပႃႇတီႇႁူဝ်သိူဝ် SNLD ၼႆႉ ႁၼ်တေႃႇယၢမ်းလဵဝ် ပိုတ်ႇလုမ်းၽႄဝႆႉ ႁိမ်းႁွမ်း 50 ယဝ်ႉၼႆၶႃႈဢေႃႈ။ ပေႃးလႆႈငိၼ်းဝႃႈ ၼၢင်းယီႈသႅင်ၵေႃႇၼႆ ပီႈၼွင်ႉတႆးႁဝ်းၶႃႈ ၸဵမ်လုၵ်ႈဢွၼ်ႇၵူၼ်းလူင် တေမိုတ်ႈႁူဝႆႉယူႇၶႃႈယဝ်ႉ။ ယွၼ်ႉဝႃႈ ၵူၼ်းထဝ်ႈၵူၼ်းၵႄႇ ဢဝ်ဢပုမ်ႇၼၢင်းယီႈသႅင်ၵေႃႇၼႆႉ ၶႆႈၼႄလုၵ်ႈဢွၼ်ႇ ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇ ႁၼ်တေႃႇယၢမ်းလဵဝ်။ တွၼ်ႈတႃႇဝူင်ႈၼႆႉတႄႉ ၶႃႈႁဝ်းယိင်းဢူႈမူၺ် တေဢဝ်လွင်ႈၵွင်းမူးၼၢင်းယီႈသႅင်ၵေႃႇလႄႈ ၼွင်ၼၢင်းယီႈသႅင်ၵေႃႇ ဢၼ်မီးတီႈဝဵင်းမိူင်းပၼ်ႇ ၸိုင်ႈတႆးပွတ်းၸၢၼ်းၼၼ်ႉ မႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶဝ်ၶႃႈဢေႃႈ။ ဢၼ်ပီႈၼွင်ႉတႆးႁဝ်းၵမ်ႈၼမ် တေႁူႉၸၵ်းဝႃႈ ထုင်ႉဝဵင်းၼၢင်းယီႈသႅင်ၵေႃႇၼၼ်ႉဢေႃႈ။ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းမိူဝ်ႈလဵဝ်ၼႆႉၵေႃႈ ပဵၼ်ၵွင်းမူးၼၢင်းယီႈသႅင်ၵေႃႇၶႃႈ။ ၵွင်းမူးၼၢင်းယီႈသႅင်ၵေႃႇၼႆႉ ပဵၼ်ၵွင်းမူးဢၼ်ၵိုၵ်းပိုၼ်း ၸိုဝ်ႈသဵင်လိုဝ်းလင်။ မိူဝ်ႈၼၢင်းယီႈသႅင်ၵေႃႇ ၶိုၼ်ႈပဵၼ်ၸဝ်ႈၼၢင်း ၶဝ်ႈယူႇၼႂ်းႁေႃၼၼ်ႉ လႆႈၵေႃႇတင်ႈလူႇတၢၼ်းဝႆႉ။ ဝၢႆးမႃး ၵူၼ်းမိူင်းၸင်ႇမႃးၵေႃႇတင်ႈၵွင်းမူးမႂ်ႇ လူႇတၢၼ်းၸွမ်းထႅင်ႈ ပဵၼ်ၼႃႈပဵၼ်တႃ ႁဵတ်းႁႂ်ႈပိူၼ်ႈႁူႉၸၵ်းဝဵင်းမိူင်းပၼ်ႇ။ ပေႃးပီႈၼွင်ႉႁဝ်းၶဝ် ႁွတ်ႈထိုင်ဝဵင်းမိူင်းပၼ်ႇၸိုင် တၵ်းတေၸူဝ်းၵၼ်ၵႂႃႇလႄႇ ၵွင်းမူးၼၢင်းယီႈသႅင်ၵေႃႇလႄႈ ၼွင်ၼၢင်းယီႈသႅင်ၵေႃႇ ဢမ်ႇႁၢင်ႉ။ ၼွင်ၼၢင်းယီႈသႅင်ၵေႃႇတႄႉ ၵႂၢင်ႈမွၵ်ႈ 500 ဝႃးပၼ်ႇမူၼ်း။ မေႃသွၼ်လူင် လုင်းၸၢႆးပီး ၶႆႈၼႄလွင်ႈပိုၼ်းၼၢင်းယီႈသႅင်ၵေႃႇ တင်းၼမ်တင်းလၢႆ။ တႄႇမိူဝ်ႈလႂ်တႄႉတႄႉၼႆ ႁၼ်တေႃႇထိုင်မိူဝ်ႈလဵဝ်ၼႆၵေႃႈ ၽႂ်ဢမ်ႇႁႃၶေႃႈမုၼ်းဢၼ်မၢၼ်ႇမႅၼ်ႈမၼ်းလႆႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈလီ ဢမ်ႇႁူႉၵေႃႈယဝ်ႉ ပီတႄႇမၼ်းၼၼ်ႉၼႆႉ ဢၼ်သၢၵ်ႈသေႇလၵ်းထၢၼ်ၼႄလႆႈတႄႉတႄႉၼႆႉ မၼ်းမီးယူႇၵူႈပိူင်ပိူင်။ ႁဝ်းဝႃႈ တႃႇတေပဵၼ်ၵုၼ်ၼွင်ၼၢင်းယီႈသႅင်ၵေႃႇ ၵိုၵ်းပိုၼ်းဝႆႉၼႆႉ ၼႆၼိုင်ႈ ၼႆၼွင်လူင်ၼႆၵေႃႈ တိုၵ်ႉမီးယူႇ ထၢင်ႇထၢင်ႇသျႃးသျႃး ႁၼ်တေႃႇထိုင်ဝၼ်းမိူဝ်ႈၼႆႉၼေႃႈ။ မေႃသွၼ်လူင် လုင်းၸၢႆးပီး လၢတ်ႈၼႄပိုၼ်းၼၢင်းယီႈသႅင်ၵေႃႇ ဢၼ်မီးဝႆႉသၢၵ်ႈသေႇလႄႈ ပိုၼ်းဝၢၼ်ႈၸိူဝ်းမီးႁိမ်းႁွမ်းဝဵင်းမိူင်းပၼ်ႇ။ ထီႉၼိုင်ႈတႄႉ လွင်ႈၼွင်လူင် ဢၼ်မီးဝႆႉယူႇ တေႃႇထိုင်ဝၼ်းမိူဝ်ႈၼႆႉ။ သွင်ၵေႃႈ မိူဝ်ႈပၢၼ်ၼၢင်းယီႈသႅင်ၵေႃႇ တင်း မိူဝ်ႈမႄႈမၼ်းပဵၼ်တဝ်ႇၶမ်းဝႆႉ ၸိူဝ်းၼၼ်ႉ။ မိူဝ်ႈပၢၼ်ၼၢင်းယီႈသႅင်ၵေႃႇ မႄႈမၼ်းပဵၼ်တဝ်ႇၶမ်းၼၼ်ႉၼႆႉ ပိူၼ်ႈႁမ်ႉၶႂ်ႈဝႃႈ ၶႂ်ႈၵိၼ်ၼိူဝ်ႉတဝ်ႇၶမ်း ၵႂႃႇႁၢတ်ႇၼႆၵေႃႈ ၶဝ်မႄႈလုၵ်ႈသင်ႇၵၼ်ဝႆႉ ပေႃးပိူၼ်ႈႁၢတ်ႇ မႄႈဢဝ်တိုင်းၼိူဝ် မႄႈဢဝ်ၶၢႆႉတိုင်းတႂ်ႈ၊ ပေႃးပိူၼ်ႈႁၢတ်ႇ မႄႈဢဝ်တိုင်းတႂ်ႈ မႄႈဢဝ်ၶၢႆႉတိုင်းၼိူဝ်ၼႃႇၼႆ တေႃႇထိုင်ႁၢတ်ႇ ပေႃးၸဵတ်းႁၢတ်ႇၼၼ်ႉၼႃႇၼေႃႈ။ ၼႆၵေႃႈ ၶူဝ်ၸဵတ်းႁၢတ်ႇ ဝၢၼ်ႈၸဵတ်းႁၢတ်ႇၼႆၵေႃႈ မီးဝႆႉ တေဝႃႈ တႄႉတႄႉၼႅၼ်ႈၼႅၼ်ႈ ထတ်းထိုင်မိူဝ်ႈလဵဝ်။ ၵမ်းၼႆႉ ၵုၼ်ပၼ်ႇ ၸူႇလူၺ်ႈမိူင်းပၼ်ႇၼႆႉ ၵုၼ်ပၼ်ႇၼႆႉ မိူဝ်ႈၵူႈပွၵ်ႈၼႆႉ ၵွပ်ႈပိူဝ်ႈၼမ်ႉၼွင်ၵေႃႈယႂ်ႇ မီးၵုၼ်ၽူးဢၼ်ၼိုင်ႈ။ ပေႃးဝႃႈ ၶၢဝ်းႁူဝ်လိူၼ် 6 လိူၼ် 7 ၽူၼ်တေတူၵ်း ၼမ်ႉၶိုၼ်ႈမႃးၼႆ ၵုၼ်ဢၼ်ၼႆႉ ၵွပ်ႈပိူဝ်ႈမၼ်းၽူးဝႆႉၼိူဝ်ၼမ်ႉလႄႈ လူမ်းတၢင်းၸၢၼ်း ဢဝ်မႃးတၢင်းႁွင်ႇ။ ပေႃးထိုင်ၶၢဝ်းၼမ်ႉယုပ်ႈ ပေႃးထိုင်ၶၢဝ်းၵတ်းၸမ်ထိုင်ဢဝ် ၽူၼ်ၸမ်သဵင်ႈဢဝ်ၼႆ လူမ်းတၢင်းႁွင်ႇ ထူဝ်းပတ်ႉၵႂႃႇတၢင်းၸၢၼ်းၼႆလႄႈ ၵုၼ်ဢၼ်ၼႆႉ မၼ်းယူႇတီႈလဵဝ်ၼႆ လုၵ်ႉတီႈၵုၼ်ပၼ်ႇႁေ ပဵၼ်မႃးမိူင်းပၼ်ႇၼႆၵေႃႈ ဢၢပ်ႇၸၢပ်ႈၵၼ်ၵပ်း။ မိူဝ်ႈလဵဝ်တႄႉ တီႈၼွင်လူင်ၼႆႉ ႁဵတ်းဝႆႉၶူဝ်တႅၼ်းဢၼ်ၼိုင်ႈ တႃႇတေပႆၶၢမ်ႈၼွင်လူင်သေ ဢႅဝ်ႇယဵမ်ႈလဵပ်ႈႁဵၼ်းလွင်ႈၼွင်လူင် တႃႇၵူၼ်းဝၢၼ်ႈၼွင်လူင် ၵႂႃႇမႃးငၢႆႈၼႆသေ လႆႈႁဵတ်းမႃး။ ႁိုဝ်မႃးၼႆၵေႃႈ ၼွင်လူင်တင်းသဵင်ႈၼႆႉ ယိၼ်းပဵၼ်ၼွင်မွၵ်ႇမူဝ် မူဝ်လူင်ပတုင်ႇမႃႇၼႆႉၼႃႇ။ မၼ်းသႃႇယႃႇႁၢင်ႈလီမွၵ်ႈၼၼ်ႉ တႃႇတေၵႂႃႇတေမႃးၸူးၵၼ်ၼႆႉ မၼ်းၶူဝ်ဢမ်ႇႁဵတ်းလႆႈလူး လႆႈၶီႇႁိူဝ်း။ ပေႃးဝႃႈပီႈၼွင်ႉ ၼွင်လူင်တၢင်းတူၵ်း တေမႃးလႄႇၼွင်လူင်တၢင်းဢွၵ်ႇၼႆၵေႃႈ လႆႈၶီႇႁိူဝ်းၼၼ်ႉၼႃႇ။ မိူဝ်ႈၽွင်းၼၼ်ႉတႄႉ ဢုပသၵ်ႉ ၽၢင်ႁၢင်ႈၼွင်ၼႆႉ မၼ်းယႂ်ႇၼႃႇၼႆလႄႈၵေႃႈ ၸိုဝ်ႈၸင်ႇၵွႆႈၸပ်းၼွင်လူင်ၼၼ်ႉၼႃႇၼေႃႈ။ မိူဝ်ႈလဵဝ်တႄႉ ၵွပ်ႈၵူႈသမ်ႇၵူႈပိူင် ဝၢၼ်ႈမိူင်းၵေႃႈ လႅၵ်ႈလၢႆႈမႃးႁေ ၵွပ်ႈတႅပ်းမႆႉတႅပ်းတွၵ်ႇႁိုဝ်ၵေႃႈ ဢမ်ႇႁူႉၼႆ ၼွင်လူင်ၶွင်ႁဝ်း ဢၼ်ၵိုၵ်းပိုၼ်းႁၢင်ႈလီမိူင်းပၼ်ႇၼႆႉ ယဵၼ်းပဵၼ်ပႃႇယိူဝ်ႈ ၼႆၵေႃႈလႆႈဝႃႈၼေႃႈ။ ၵူၺ်းၼႃႇ ပေႃးၶၢဝ်းႁိုဝ်မႃးၼႆတႄႉၵေႃႈ မီးယူႇၼႂ်းၼမ်ႉၼႃႇ ၶိုဝ်းမၼ်းႁၢင်ႈလီဝၼ်းၵူႈပွၵ်ႈတႄႉ ဢမ်ႇႁၢင်ႈလီလႆႈ။ တႃႇတေလုမ်းလႃးတူၺ်းထိုင် ၼွင်လူင်ၼၢင်းယီႈသႅင်ၵေႃႇၼၼ်ႉ မေႃသွၼ်လူင် လုင်းၸၢႆးပီး ယင်းႁၼ်ထိုင်ဝႃႈ ၵူႈၽၢႆႇၽၢႆႇ တၵ်းလႆႈဢွၼ်ၵၼ်ၸွႆႈ။ ဢဝ်ၵူၼ်းမိူင်းပၼ်ႇ ၸႃႇတိမိူင်းပၼ်ႇ ၵႂႃႇမီးယူႇမိူင်းလႂ်ၵေႃႈလီ ပေႃးဝႃႈၶုၵ်းၸႂ်လႆႈၶိုၼ်း ႁႅင်းတူဝ်ဢမ်ႇဝႃႈၼေႃႈ ႁႅင်းၺၢၼ်ႇဢမ်ႇဝႃႈ ႁႅင်းဝတ်ႉထုငိုၼ်းတွင်းဢမ်ႇဝႃႈၼႆ ပီႈၼွင်ႉမိူင်းပၼ်ႇႁဝ်းၶႃႈ ၵႂႃႇမီးယူႇမိူင်းလႂ်ၵေႃႈလီ ဢၼ်ၼႆႉ ၶႅၼ်းဢဝ်ၸွႆႈထႅမ်မႃး ပၼ်တၢင်းႁၼ်ထိုင်မႃး။ ၶေႃးၶွင်ၵိုၵ်းပိုၼ်းၵိုၵ်းမိူင်းႁဝ်းၶႃႈၼႆႉ ပေႃးႁဝ်းၶႃႈဢမ်ႇထိင်းသိမ်းလုမ်းလႃးၼႆ ဝၢႆးမႃးတေမွတ်ႇဝၢႆးႁၢႆလႆႈၵႂႃႇ။ တႃႇတေယိုၼ်းယၢဝ်းၵိုၵ်းလုမ်ႈၾႃႉၵႂႃႇလႆႈၼၼ်ႉ ပဵၼ်ပုၼ်ႈၽွၼ်းပီႈၼွင်ႉတႆးတင်းသဵင်ႈယဝ်ႉၶႃႈဢေႃႈ။ ယိူင်းဢၢၼ်းႁႂ်ႈၵၢၼ်လိူၵ်ႈတင်ႈပူင်ႇသႂ် ႁႂ်ႈလွင်ႈလၵ်းလိင်းပႅပ်ႉလႅၼ်ၼၼ်ႉ လူတ်းယွမ်းၼႆသေ ၸုမ်းတူင်ႇဝူင်းၵူၼ်းၼႂ်းဝဵင်းပၢင်လူင် ၸႄႈဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်း ၸတ်းႁဵတ်းပၢၼ် ပၼ်တၢင်းႁူႉၵဵဝ်ႇလူၺ်ႈလွင်ႈပၢင်လိူၵ်ႈတင်ႈ။ ပၢင်ပၼ်တၢင်းႁူႉၼႆႉ ၸတ်းႁဵတ်းဝၼ်းထီႉ 26 တေႃႇ 29 လိူၼ်မေႇ ၸတ်းႁဵတ်းတီႈၼႂ်းသီႇပွၵ်ႉ ဝဵင်းပၢင်လူင်လႄႈ ဝၢၼ်ႈႁိမ်းႁွမ်းဝဵင်းပၢင်လူင်။ တီႈပၢင်ၼၼ်ႉ ပိူင်လူင်သပ်းလႅင်းၼႄ လွင်ႈပိူင်ၾၢင်သၢမ်ဢၼ်။ ၼႂ်းသဵၼ်ႈမၢႆ ၽူႈမီးသုၼ်ႇပၼ် ၶႅပ်းၵၢင်ၸႂ် ၶႅပ်းမႄးၼႆႉ ပေႃးဢမ်ႇပႃးၸိုဝ်ႈတူဝ်ၵဝ်ႇ တေလႆႈဢဝ်ပိူင်ၾၢင်သၢမ်သေတၢင်ႇလိၵ်ႈ။ ပေႃးၶေႃႈမုၼ်းဢမ်ႇမႅၼ်ႈ မိူၼ်ၼင်ႇတႅမ်ႈၸိုဝ်ႈၽိတ်းဝႆႉလႄႈသင် မၢႆမတ်ႉပုင်ႇတိၼ်ႇၼၼ်ႉၽိတ်းဝႆႉလႄႈသင် တေလႆႈဢဝ်ပိူင်ၾၢင်သီႇၵႃႉသေ တၢင်ႇလိၵ်ႈႁႂ်ႈၵႄႈပၼ်။ ပေႃးၼႂ်းသဵၼ်ႈမၢႆပႃးဝႆႉၸိုဝ်ႈၵူၼ်းလူႉတၢႆၵႂႃႇ ပႃးဝႆႉၸိုဝ်ႈၵူၼ်းဢမ်ႇမီးသုၼ်ႇပၼ်ၶႅပ်းၵၢင်ၸႂ်ၼႆ တေလႆႈဢဝ်ပိူင်ၾၢင်သီႇသေတၢင်ႇလိၵ်ႈ။ ပေႃးၸိူင်ႉၼၼ်ၸင်ႇ ၵူၼ်းဝၢၼ်ႈၵူၼ်းမိူင်းတေမီးသုၼ်ႇပၼ်ၶႅပ်းၵၢင်ၸႂ်ဝႃႈၼႆ။ ပၢင်လိူၵ်ႈတင်ႈ 2015 ၼႆႉ လူင်ပွင်ၸိုင်ႈပိုၼ်ၽၢဝ်ႇဝႆႉဝႃႈ တေဢၢၼ်းႁဵတ်းၼႂ်းလိူၼ်ၼူဝ်ႇဝႅမ်ႇပႃႇၼႆၶႃႈဢေႃႈ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ၶႃႈႁဝ်းယိင်းဢူႈမူၺ်လႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈယူႇလီၵတ်းယဵၼ်သေၵမ်း။ မႂ်ႇသုင်ၶႃႈ။